ယႃႇလိုမ်းပၼ်ဢဵၼ်ပၼ်ႁႅင်း ၶျွင်ႈယူႇထုပ်ႉ ႁွၼ်ၼမ်ႉသၢႆ သတူႇတီႇဢူဝ်ႇၶႃႈ။ တဵၵ်းတိတ်းတၢမ်းႁေ တဵၵ်းသပ်ႉသၶရၢႆႉႁေ ယဝ်ႉၵေႃႈ ယႃႇလိုမ်းတဵၵ်းမၢၵ်ႇႁိင်ႇၶႃႈ။ သင်မီးၶလိပ်ႉၼႆ ပီႈၼွင်ႉၶဝ် လႆႈႁၼ်ၼႂ်းတၢင်းပိူၼ်ႈၶႃႈ။ ဝၢၼ်ႈၶႃႈၶဝ် ဝၢၼ်ႈသၢႆးၶၢဝ်ၶႃႈၶဝ် တၢၼ်ႈထမ်ႈမႁႃဝိတ်ႉသၼ်ႇတရ လႆႈႁႄႈၸၢင်ႉႁႄႈမႃႉ ႁႄႈၵပ်းလူၺ်ႈၶၼ်ထမ်း လႄႈၵေႃႈ လႆႈၽွၼ်ႉလႆႈၵႃႈ ၶဝ်ႈမႃးသူႇၼႂ်းဝတ်ႉဝႃးဢႃႇရၢမ်ႇ ဝတ်ႉသၢႆးၶၢဝ် သၼ်ႇထႃႇရတၼ်ႇတီႇၼီႇ ၽူႈၶႃႈၶဝ်တင်းသွင် ၵႃႈၼႃႈၼႂ်းၼွၵ်ႈ လႆႈၸူမ်းၵၼ်မႃး တင်ႈထမ်ႈမႁႃဝိတ်ႉသၼ်ႇတရ ၶိုဝ်းဝႃႈ ပဝေႇၼီႇၶႃႈၶဝ် လႆႈႁဵတ်းမႃး ၵူႈၶူဝ်ပၢၼ်ပီ ၵေႃႈထိုင်မႃးပီၼႆႉ ၸင်ႇလႆႈၸူမ်းၵၼ်မႃး ၵႂႃႇမႃးၽွၼ်ႉ ႁႄႈၸၢင်ႉႁႄႈမႃႉ ႁႄႈထမ်ႈမႁႃဝိတ်ႉသၼ်ႇတရ တိုင်ႇထဝ်ႈ တိုင်ႇၼုမ်ႇ တိုင်ႇယိင်း တိုင်ႇၸၢႆး ၸူႉၽူႈၸူႉၵူၼ်း ၸူမ်းၵၼ်ႁႄႈၶူဝ်းတိပ်ႇၶွင်တၢၼ်း ၶဝ်ႈမႃးသူႇၼႂ်း ၽြႃးမႁႃဝိႁၢၼ် ဝတ်ႉသၢႆးၶၢဝ်သေလႅဝ်ႉ တင်ႈဝၼ်းၼႆႉပႆ ၵေႃႈၸၵ်းလႆႈတိတ်းထမ်ႈမႁႃဝိတ်ႉသၼ်ႇတရ တေႃႇပႆ 5 ဝၼ်း 6 ၶိုၼ်း 5 ၶိုၼ်း 6 ဝၼ်း ထိုင်မိူဝ်ႈဝၼ်း 6 ၶမ်ႈ ပဵၼ်ဝၼ်းယၢတ်ႇၼမ်ႉ ၵေႃႈၸင်ႇပဵၼ်တီႈလႅဝ်ႉ ပရိယုသၢၼ် ပူဝ်ႇလမူၼ်းၶႃႈလႄႈ။ ၶဝ်ႈၵၼ်ယူႇၼႃႇ။ ဝၼ်းဝႃးၵၢင်ၶိုၼ်းၼၼ်ႉ ၼႆၵေႃႈ ၵေႃႈဝႃႈ ဢွၼ်ၵၼ်ထွမ်ႇႁူႉၾင်းငိၼ်းယဝ်ႉ ၼႆၵေႃႈ ၶေႃမဵတ်ႉတႃႇ ၸဵၼ်းထိုင် ၵူႈၵေႃႉၵူႈၵူၼ်းၶႃႈ။ ဢၼ်ႁဝ်းၸဝ်ႈၶႃႈ ပဵၼ်ၸဝ်ႈသေၽၢႆးယဝ်ႉၼႆၵေႃႈ ၶေႃၸိူၼ်း ပေႃႈမႄႈပီႈၼွင်ႉ ပေႃႈထဝ်ႈမႄႈၼၢႆး ဝၢၼ်ႈၼၢႆး ၵူၼ်းသႅင်တၢင်းဢႃႈၼႃႈ၊ ၵူၼ်းသႅင်တၢင်းမႃး။ ၼႆႉ ၸဝ်ႈထမ်းမႁႃပၢင်တလႃႉ ၼႂ်းဝတ်ႉသၢႆးၶၢဝ်။ ၸၵ်းၼႆႉဢႃႈၼႃႈ။ ၸၵ်းၼႃႈၼႆႉ ပၵ်းၼႆႉ ပၵ်းႁူးဝႆႉၵႆႉ။ သွင်ႁၢင်ႈၵႆႉလူး ၼႆႉၵေႃႈ။ ပၵ်းလႄႈ မၼ်း ၽြႃးဢဵၵ်ႇၼၢင်းဢဵၵ်ႇ မႃးၸဝ်ႉၵႄႈလႃႇ။ မႂ်ႇသုင်ၶႃႈ ဢၼ်ၼၼ်ႉၼေႃႈ။ မႂ်ႇသုင်ၶႃႈ ဢူးၸူးၼၢင်းၶမ်း ၶွင်ဝၼ်းၼႆႉ ဢုမ်ႈၶဝ်ႈမႃးဢႅဝ်ႇ ပွႆးတင်ႈထမ်း မႃးသင်ၶႃႈ။ ၸၢႆးၸိုဝ်ႈ ၸၢႆးသူမ်ယွတ်ႈ မိူဝ်ႈၼႆႉ ၸၢႆးပႃးမႃးဢႅဝ်ႇတီႈ ပွႆးမႄႈၶၢဝ်။ ယဝ်ႉၵေႃႈ ၼင်ႇႁိုဝ် ပီႈၼွင်ႉဝၢၼ်ႈသၢႆးၶၢဝ်ႁဝ်း တေႁၵ်ႉပႅင်းၵၼ်ၼႆၵေႃႈ ၶတ်းၸႂ်သိုပ်ႇသႂ်ႇႁႅင်းသေလႄႈ သိုပ်ႇၵႂႃႇၶႃႈ။ တင်းၵႃႈတႄႉ မီး ၼိုင်ႈ ၸုမ်း ပူႇသိၼ်ၼၢႆးသိၼ် ႁွင်ႉဝႃႈ ၸုမ်းၵူၼ်းထဝ်ႈၶႃႈၼႃႇၼေႃႈ။ ၼႆၵေႃႈ ၵႃႈၵွင်မွင်းသိူင်း။ ယဝ်ႉထႅင်ႈဢၼ်ၼိုင်ႈ ၸုမ်းၵူပ်ႉၵူႈၽူဝ်မေး ၼႆၵေႃႈ ထႅင်ႈမူႇၼိုင်ႈၶႃႈ။ ယဝ်ႉၵေႃႈ ပေႃႈႁိူၼ်းၼုမ်ႇ မႄႈႁိူၼ်းၼုမ်ႇ ယဝ်ႉၵေႃႈ ဢွၼ်ႇႁၢႆးၸၢႆးယိင်း ၵွင်တႆးႁဝ်းတႄႉၵေႃႈ မီးယူႇပႅတ်ႇမဵဝ်းၶႃႈ။ မီးၵွင်ၵူၼ်ႈယၢဝ်း ၵွင်ၶုမ်ႉ ၵွင်ထိုင်ႈ ၵွင်ၸႂ် ၵွင်သဝတ်းၸႂ်လူင် ႁွင်ႉၵွင်ပူႇၸႃးၶႃႈၼေႃႈ လႄႈထိုင် ၵွင်ၵူၼ်ႈယၢဝ်း ယဝ်ႉၵွင်မွင်းသိူင်းၶႃႈ။ ပီႈဝုၼ်းသႅင် ဢဝ်သႂ်ႇမႃးယူႇ။ ယိၼ်းၼွႆႉ ယိၼ်းၼွႆႉ ယိၼ်းၼွႆႉ။ မႃး ပဵၼ်ၵူႈ ပဵၼ်ၵူႈ မႃးယူႇလင်ပၢႆႉ မႃးယူႇလင်ပၢႆႉ။ ၵႂၢင်ႈဢၼ်လီ ဢၢႆႈၽူႈၽႃၼႆႉ ႁဵတ်းပၼ်ဢဝ်လူမႃးၵိၼ်။ မိူဝ်ႈလဵဝ်ၼႆႉ ယူႇဢိပ်ႇၵၼ်ၼႆႉၵေႃႈ မႅင်ႇၵမ်ႈ ပေႃးဝေးလႃးဢွၵ်ႇၵႃႈမႃးၼႆႉၼႆႉ ၵွႆးတူၺ်းၼႃႇ 1 ဝႃးတၢင်းၼႃႈ 1 ဝႃးတၢင်းၶၢင်ႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ပီႈၼွင်ႉဝၢၼ်ႈသၢႆးၶၢဝ် ဝဵင်းတႃႈၶီႈလဵၵ်းၶႃႈ။ ၵမ်းၵႃႈတီႈပုၼ်ႉၼေႃႈ သမ်ၽၢတ်ႈၼႆႉၵေႃႈ ၸွင်ႇၶိုၼ်ႈယူႇ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈၼေႃႈ။ ပီႈၼွင်ႉဝၢၼ်ႈသၢႆးၶၢဝ် ဝဵင်းတႃႈၶီႈလဵၵ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပဝေႇၼီႇၶႃႈၼေႃႈ ပီၼိုင်ႈပွၵ်ႈၼိုင်ႈၼႆၶႃႈ ၶဝ်ၵူၼ်းၼႂ်းဝၢၼ်ႈသၢႆးၶၢဝ် တႃႈၶီႈလဵၵ်းၼႆႉၵေႃႈ ၽွမ်ႉပဵင်းၸႂ်ၵၼ်လႄႈ မႃးဢဝ်ၶူဝ်းလူႇၶူဝ်းတၢၼ်း ၶဝ်ႈဝတ်ႉၶႃႈ။ ၵေႃႈပဵၼ်ဢၼ်လီပျေႃႇလီမူၼ်ႈသိူဝ်းၸႂ်တႄႉတႄႉၶႃႈၼႃႇ။ တူၺ်းလူး ဢလူဝ်း ပီႈၼွင်ႉတင်းဝၢၼ်ႈၶႃႈၼႆႉ ၽွမ်ႉၸႂ်ၵၼ်သေလႄႈ မႃးသလႃႇဝေးလႃးၼေႃႈၶႃႈၼေႃႈ၊ သေသလႃႇဝေးလႃးၵၢၼ်ငၢၼ်းလႄႈ မႃးၽွမ်ႉၼင်ႇႁိုဝ် သႃႇသၼႃႇႁဝ်းတေႁိူဝ်ႈလိူင်ႇပိူင်ႇသႂ်ၵႂႃႇမိူဝ်းၼႃႈၼႆ ၶဝ်ၵေႃႈၽွမ်ႉၸႂ်ၵၼ်သေလႄႈ မႃးၵႃႈမႃးၽွၼ်ႉ ပဵၼ်ဢၼ်ပျေႃႇဢၼ်မူၼ်ႈသိူဝ်းတႄႉတႄႉၶႃႈ။ ဢၼ်ၼႆႉ ဢလူဝ်း ၶႃႈၵေႃႈ ၵေႃႉၼိုင်ႈၵေႃႈ ၸႂ်လီၸႂ်ဝၢၼ်ၸူမ်းတႄႉတႄႉၶႃႈ။ ၶႃႈ။ ယဵမ်ႈ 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 မႂ်ႇသုင် မႂ်ႇသုင်ၶႃႈ။ ၼႆႉ ပိူၼ်ႈထၢႆႇႁုပ်ႈၽၢၼ်ၼႃႇ။ မႂ်ႇသုင် မႂ်ႇသုင် မႂ်ႇသုင်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်။ ပဵၼ်ဢၼ်ၵွင်ပဵၼ်ဢၼ် ငၢမ်းငၢမ်း ငၢမ်းငၢမ်း ဢဝ်ၶဵဝ် ဢဝ်ၶေႃးလိၼ်ၵႆ ဢဝ်ၼႆႉၼႆႉ ၶဝ်ၵေႃႈမႃးၸုၵ်းမႃး ၶဝ်မႃး ၶဝ်ၵေႃႈလႄႈ တႃႇၵဝ်ႇမႃး လူတ်ႉႁၢႆၵႂႃႇ မၼ်းထိုင်မူတ်းၼေႃႈ။ ยิ้มสวยๆ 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 กัน ထႅဝ်ၶဝ်ႈမႃးယဝ်ႉ တၢင်းလင် လႆဢွၵ်ႇမူတ်းလႄႈၶႃႈ။ လိူၼ်ၼႃႇၶႃႈ လႆႈၵႅင်ႉၼႆ ႁႂ်ႈပေႃးလႆႈၶဝ်ႈၵၼ်။ ဢေႃႈ ၵႅင်ႉမႃးၼႆႉ လၢႆလိူၼ်ယဝ်ႉၶႃႈ။ ပွတ်းတၢင်းလႂ်ၶႃႈ ပီႈၸၢႆးၶမ်း ဢဝ်တႃႇဝုၼ်ႇပုၼ်ႈၽွၼ်းတၢင်းလႂ်။ တၢင်းဢၼ်ယၢင်ႇၵေႃႈ ၽွၼ်းၵႃႈၵူႈၽူဝ်ၵူႈမေးၶႃႈ။ ၶႃႈ ၶႃႈ ပဵၼ်ၼႆၶႃႈ။ ဢၼ်တီႈတႄႇတင်ႈ ဢၼ်သၢင်ႈမႃးၼႆႉၵေႃႈ မီးဢၼ် ဢူၵ်းၶျူၵ်ႉယေးမူး ဢူးၸၢႆးဢုတ်ႉႁဝ်း ဢွၼ်ႁူဝ်ထူၼ်းၼႃႈလႄႈ ႁဵတ်းမႃးၵူႈၵႃႈၽွၼ်ႉ ဢၼ်ၼႆႉၼႆႉ မၼ်းမီးၶႃႈ မီးၵူၼ်းၸၢႆး မႄႈယိင်း ဢၼ်လုၵ်ႈဢွၼ်ႇယိင်း လုၵ်ႈဢွၼ်ႇၸၢႆး ဢၼ်မိူဝ်ႈလဵဝ်ၼႆႉ ဢူၵ်းၶျူၵ်ႉယေးမူး ဢူးၸၢႆးဢုတ်ႉၼႆႉ ၶိတ်းၶူၼ်ႉဢွၵ်ႇမႃးဝႃႈ ႁႂ်ႈၵူႈၽူဝ်ၵူႈမေး ၽူဝ်ၸႅတ်ႈမေးၸႅတ်ႈၼႆၶႃႈ။ လႄႈ မိူဝ်ႈလဵဝ်ၼႆႉ ဢၼ်ၽူဝ်ႁၵ်ႉမေးပႅင်းၼႆဝႃႈ ဢၼ်ပၢႆႉမၼ်းၵေႃႈ ဢွၵ်ႇမႃးဝႃႈ တႅမ်ႈဝႃႈ ၽူဝ်ႁၵ်ႉမေးပႅင်းၼႆၶႃႈ။ မိူဝ်ႈလဵဝ်ၼႆႉ ၵေႃႈပဵၼ်ဢၼ်တၢင်းတီႈလီ။ ဢေႃႈ ထႃႈပီႈၼွင်ႉၵေႃႉလႂ်သေဢမ်ႇဝႃႈၼေႃႈ ၶႂ်ႈမႃးႁူမ်ႈၵိၼ်ႁူမ်ႈလူႇ မႃးၶဝ်ႈပွႆးဢၼ်တၢၼ်းထမ်းမႁႃပၢင်ပဝေႇၼီႇ တၢၼ်းထမ်းပဝေႇၼီႇ ၼႂ်းဝၢၼ်ႈမႄႈၶၢဝ်ၼႆႉၵေႃႈ ၶေႃမႃးၵၼ်ၵူႈၵေႃႉၶႃႈၼေႃႈ။ ထၢႆႇတၢင်းၼႃႈၶႃႈ ပုၼ်ႉၼေႃႈ။ လီၼေႃႈ။ ၶႃႈ ၶႃႈ ၶႃႈ။ ပဵၼ်ၸိူင်ႉၶႃႈ ၸွင်ႇဝႃႈယၢပ်ႇၶႃႈ ပေႃႈႁိူၼ်းၼုမ်ႇ။ ဢမ်ႇဝႃႈယၢပ်ႇၵေႃႈၶႃႈ။ ႁဝ်းၶႃႈ ဢဝ်ၵၼ်ပဵၼ်ၵၼ်ၵေႃႈလႆႈယူႇၶႃႈ ဝႃႈငၢႆႈယူႇၶႃႈ။ မီးၵူႈပီၼေႃႈ။ ပေႃးလိူၼ် 11 မူၼ်းၼႆႉၵေႃႈ လိူၼ် 11 လွင်ႈ 1 ၶမ်ႈ ႁဝ်းၶႃႈ ၶဝ်တၼ်းၶဝ်ႈၵူႈပီၶႃႈ။ ပဵၼ်ပရၽေးၼီးႁဝ်းၶႃႈၼေႃႈ။ ယႃႇလိုမ်းမႃးႁူမ်ႈၵိၼ်ႁူမ်ႈလူႇၸွမ်းၵၼ်ၼေႃႈ။ ဢေႃႈၶႃႈ ႁဝ်းၶႃႈလႆႈၶျိူၼ်းဢဝ် ပေႃႈမႄႈပီႈၼွင်ႉၵူႈဝၢၼ်ႈဝၢၼ်ႈၶႃႈၼေႃႈ မႃးႁူမ်ႈလူႇႁူမ်ႈတၢၼ်းၸွမ်းႁဝ်းၶႃႈ ဝၢၼ်ႈသၢႆးၶၢဝ် ဢၼ်ႁဝ်းၶႃႈလႆႈႁဵတ်းပၢင်ပွႆးမႁႃႇဝိသၼ်ႇတရႃႉၼၼ်ႉၶႃႈၼေႃႈ။ ဝၼ်းထီႉ 15 ထိုင်ဝၼ်းထီႉ 20 ၶႃႈ။ ဝၼ်းထီႉ 20 ၼၼ်ႉ ယၢတ်ႇၼမ်ႉၼႆၶႃႈ။ ယိၼ်းလီၶႃႈ။ ယိၼ်းလီၶႃႈၼေႃႈ။ မႂ်ႇသုင်ၶႃႈ။ ႁဝ်းမီးၵူၼ်းတၢၼ်းၵၼ်မႃး တွၼ်ႈႁပ်ႉၶႅၵ်ႇႁဝ်းၶႃႈ ဝၼ်းထီႉ 19 ဢဝ်ပီႈၼွင်ႉတင်းဝၢၼ်ႈတင်းၶူင်ႇ တင်းမူႇပီႈၸုမ်းၼွင်ႉ တင်းၼွၵ်ႈဝၢၼ်ႈၼွၵ်ႈၶူင်ႇၵေႃႈလီ ဢဝ်မႃးႁူမ်ႈလူႇႁူမ်ႈတၢၼ်းၵႂႃႇ ယိၼ်းလီယိၼ်းၸူမ်းၵူႈၵေႃႉၵူၼ်းၶႃႈ။ ပေႃးဝႃႈယၢပ်ႇၵေႃႈၶႃႈ ငၢႆႈၶႃႈ။ ႁဵတ်းလုၵ်ႈၸၢႆးၼႆႉ မၼ်းထွမ်ႇၵႂၢမ်းၶႃႈ။ ဢေႃႈ ၸိုဝ်ႈၵေႃႈ ၶဝ်ၵေႃႈႁဵတ်းၸွမ်းၶႃႈ။ ဢေႃႈၶႃႈ ပဵၼ်ၸိူဝ်ႉၶႃႈ ယၢပ်ႇ မႄႈယိင်းၵေႃႈယၢပ်ႇၶႃႈ။ ယၢပ်ႇ ပေႃးႁွင်ႉၵေႃႈ ၶဝ်ၵေႃႈမႃးၵမ်းလဵဝ်ယူႇ။ ဢေႃႈ ပေႃးႁွင်ႉ မိူဝ်ႈလႂ်ၵေႃႈလႆႈ မိူဝ်ႈၼၼ်ႉယူႇ။ ဢေႃႈၶႃႈ။ ဢေႃႈ တႃႇၵိၼ်ၵႂႃႇတၢၼ်ႇမႂ်းၵေႃႈ ႁွင်ႉမိူဝ်ႈလႂ်ၵေႃႈမႃးယူႇ ၵေႃႈဝႃႈငၢႆႈယူႇ။ ၶႃႈ။ ၵွင်ၶဝ်ၵိုတ်းၼႆႉၼေႃႈ။ ၵွင်ၵူၼ်းၵၢဝ်ၼႃႇ။ လုၵ်ႈဢွၼ်ႇမႄႈၶၢဝ်ႁဝ်းၵႃႈၼႆႉ ႁဝ်းမႃးႁူႉၸၵ်းၼႃႇ။ ဢေႃႈၶႃႈ ၵေႃႈမိူဝ်ႈလဵဝ်ၼႆႉ မူးယိတ်းသီးဝႃးၼႆႉၵေႃႈလၢႆၼႆၼေႃႈ။ ဢေႃႈၶႃႈ ၵေႃႈၶႂ်ႈၽၢၵ်ႇထိုင်ဝႃႈ ၵေႃႈၶႂ်ႈႁႂ်ႈ ဢၼ်လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ၶႂ်ႈႁႂ်ႈၽိင်ႈထုင်းႁဝ်း ယႃႇပေႁၢႆလၢႆႁိုဝ်။ ၼႆႉပဵၼ် သိူဝ်ႈၶူဝ်းသင်ၶႃႈ။ သိူဝ်ႈၶူဝ်းတႆးလႅင်ၶႃႈ။ ၶႃႈ တႆးလႅင်ၼႆႉ လုၵ်ႉတၢင်းလႂ်မႃး။ ၵေႃႈႁူဝ်ၼႃႈၵေႃႈမႃး ၵေႃႈၽိင်ႈၽိင်ႈပဵင်းပဵင်းၵၼ်သဵင်ႈသဵင်ႈၶႃႈ။ ဢေႃႈ ၽႂ်မႃးၼႄပၼ်ၶႃႈ လွင်ႈၵႃႈတီႈဝၢၼ်ႈမႄႈၶၢဝ်။ ၵေႃႈမီးၸမ်မႃးမၼ်းၼႄပၼ်ၽွင်ႈ မၢင်ဢၼ်ၼၼ်ႉ ၶဝ်ၵေႃႈတူၺ်းၼႂ်းယူႇထုပ်ႉႁေၼႆၵေႃႈ ၸွႆႈၵၼ်ၶိတ်း ၸွႆႈၵၼ်သၢင်ႈၼႆၵူၺ်းဢေႃႈ။ ဢေႃႈ မီးလၢႆပီယဝ်ႉၶႃႈ မႃးၶဝ်ႈၵႃႈတီႈၼႆႈ။ မႃးၶဝ်ႈပီ တေဝႃႈ သဵင်ၼႆႉ တေႁႃမႃးလႆႈ 3 ပီၶႃႈ။ ဢေႃႈ 3 ပီ။ ဢေႃႈၶႃႈ။ ၵူၼ်းတႃႈၶီႈလဵၵ်းတႄႉၵေႃႈၼႃႇ ဝႃႈမၼ်းၼႆႉမီးဝၢၼ်ႈမႄႈၶၢဝ် သၼ်သၢႆး သၼ်သၢႆးတႂ်ႈ သၼ်သၢႆးၼိူဝ် မၢၵ်ႇၵႃႇႁူဝ်ၶမ်းၼႆၵေႃႈ မႃးႁဵတ်းၵေႃႉ မႃးၶဝ်ႈၸုမ်းႁႂ်ႈလႅဝ်ၵႃႈလႆႈၶႃႈၼႃႇ။ ၼႆႉၵေႃႈပဵၼ်ၸၢႆးဢွၼ်ႇၵေႃႉၼိုင်ႈၼႃႇ တီႈမႃးတီႈဝၢၼ်ႈသၼ်သၢႆးတႂ်ႈ လႆႈမႃးယူႇၼႆႉၵေႃႈ မႄႈၶၢဝ်ၵေႃႈ ဢမ်ႇၸႂ်ႈဝႃႈ ဢမ်ႇၸႂ်ႈၵူၼ်းမႄႈၶၢဝ်ၼႆႉ ဢမ်ႇဢဝ် ဢမ်ႇၸႂ်ႈၼႃႇ။